ဢေႃႈၶႃႈ ၵႃႇရဝ ၼပ်ႉယမ်ဝႆႈသႃ သင်ႇၶႃႇၸဝ်ႈၶဝ် တင်းသဵင်ႈၶဝ်။ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃး 2569 ဝႃႇ ပီတႆး 2124 လိူၼ် 6 မႂ်ႇ လႆႈမႃးယဝ်ႉ 8 ၶမ်ႈ ဝၼ်းထီႉ 23 ဝၼ်း လိူၼ်ထူၼ်ႈ 4 ပီ 2026 မႅၼ်ႈယၢမ်းဝၼ်းၽတ်းၼႆႉ ၸင်ႇတေမီးမႃး ၸဝ်ႈတႃႇၼ သွမ်းၼႆ ႁဝ်းၶႃႈ လုၵ်ႈႁဵၼ်း ဢၼ်ယူႇသဝ်းတီႈဝဵင်းၵၼ်ႇတီႇ မိူင်းသီႇႁူဝ်ႇၼႆႉယူႇၶႃႈယဝ်ႉ။ ၸဝ်ႈတႃႇၼ ၽူႈၵူၼ်းလီ ဢၼ်လူႇတၢၼ်းမႃးၸမ်ၼႆႉ ႁဵတ်းပဵၼ်မၢႆတွင်းဝၼ်းၵိူတ်ႇ ၸဝ်ႈၶူးသုပိၺ်ႇၺႃႇ တၢင်ႉယၢၼ်း 31 ပီ ဝတ်ႉၽြႃးလွႆတိင်ႇၶမ်း ဝဵင်းမူႇၸေႊၼႆသေလႄႈ ၼႆၸင်ႇတေမီးမႃးပွၵ်ႈ ၶိင်းသွႆႈသႅင် မွင်ႇယုၼ်ႉ မႄႈဢွၵ်ႇၼၢႆး သွႆႈငိုၼ်းသႂ်လႅင် ပေႃႈမႄႈလုၵ်ႈလၢင်း တင်းႁိူၼ်းတင်းယေး လၢၼ်ႉၶဝ်ႈမုၼ်း လၵ်ႉၵီႇလၢႆႉ ပွၵ်ႉၸၢၼ်း ဝဵင်းမူႇၸေႊၼႆ လူႇတၢၼ်းမႃးတီႈၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဝၼ်းၵိူတ်ႇ ၸဝ်ႈၶူးသုပိၺ်ႇၺႃႇႁဝ်း 31 ပီၵႂႃႇ ႁႂ်ႈလႆႈယူႇလီသုၵ်းဝၢၼ် ႁဵတ်းၵၢၼ်သႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼၼ်ႉလႄႈသင် ပေႃႈၶိင်းသွႆႈသႅင် မွင်ႇယုၼ်ႉ မႄႈဢွၵ်ႇၼၢႆး သွႆႈငိုၼ်းသႂ်လႅင် ႁဝ်းၶဝ် လၢၼ်ႉၶဝ်ႈမုၼ်း လၵ်ႉၵီႇလၢႆႉၼႆၵေႃႈ ႁႂ်ႈပေႃးလႆႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ ၽိတ်ႈပႃးငဝ်ႈသင်ႇၶႃႇၸဝ်ႈၶဝ် သုတ်ႇမုၼ်းယွၼ်းသူးပၼ် ၽဝတု သပ်ႉပမင်ႇၵလမ်ႇ ၵႃႇထႃႇလႄႈ သပ်ႉပိတိယေႃး ၵႃႇထႃႇ ပၼ်ၼိူဝ်ၸဝ်ႈတႃႇၼ ၽူႈၵူၼ်းလီၶဝ်သေၵမ်းတီႈၶႃႈ။ Sabbamaṅgalaṃ rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbasaṅghānubhāvena sadā sukhī bhavantu te. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Sādhu, sādhu, sādhu.